မႂ်ႇသုင်ပီႈၼွင်ႉၽူႈပၼ်ႁႅင်းငဝ်းႁၢင်ႈသဵင် ၸုမ်းၶၢဝ်ႇၽူႈတွႆႇႁွၵ်ႈႁဝ်းၶႃႈတင်းသဵင်ႈ ၵတ်းယဵၼ်ၸႂ်ၶေႃးယူႇၶႃႈၼေႃႈ။ ႁပ်ႉတွၼ်ႈပီႈၼွင်ႉႁဝ်း ယၵ်ႉယဵမ်ႈပၼ်ႁႅင်း ငဝ်းလၢႆးသၢႆၶၢဝ်ႇ ပိုၼ်ၽၢဝ်ႇလွင်ႈပဵၼ်လူႉ တႃႇႁူႉလွင်ႈမိူင်းႁဝ်းၼၼ်ႉ ၸုမ်းၶၢဝ်ႇၽူႈတွႆႇႁွၵ်ႈ ၶူၼ်ႉသွၵ်ႈဢွၵ်ႇလၢႆးၵၢၼ်ပၼ်တီႈ ႁူင်းပွႆႇငဝ်းႁၢင်ႈသဵင် တိဝ်ႇပဵၼ်ၼႆယူႇၵူႈဝူင်ႈဢေႃႈ။ တွၼ်ႈတႃႇဝၼ်းတႄႉ ပီႈၼွင်ႉႁဝ်းၶဝ် တေလႆႈငိၼ်းထွမ်ႇ လုၵ်ႈလၢၼ်ၸဝ်ႈၾႃႉလူင်ယွင်ႁူၺ်ႈ ၸတ်းႁဵတ်းတၢင်းလီ ၽႄၵုသူဝ်ႇပၼ် ၸဝ်ႈသူၺ်ႇတႅၵ်ႇ တီႈႁေႃလူင်ယွင်ႁူၺ်ႈ ပဵၼ်ပွၵ်ႈၵမ်းႁႅၵ်ႈ။ ၵေႃလိၵ်ႈလၢႆးလႄႈၾိင်ႈငႄႈတႆးမူႇၸေႊ ယိုၼ်ႈမွပ်ႈသူးၸဝ်ႈသိူဝ်ၶၢၼ်ႇၾႃႉၼမ်းမိူင်းပၼ် တွၵ်ႇတိူဝ်ႇၸၢႆးၶမ်းလဵၵ်း တီႈပၢင်ပွႆးပီမႂ်ႇတႆး 2112 ၼီႈ။ ပၢင်ပွႆးႁပ်ႉတွၼ်ႈပီမႂ်ႇတႆး ထုၵ်ႇလီႁဵတ်းၸိူင်ႉႁိုဝ် ၸဵမ်ၸိူဝ်းၼႆႉၶႃႈဢေႃႈ။ ၸဝ်ႈသူၺ်ႇတႅၵ်ႇ ၸဝ်ႈၾႃႉလူင်မိူင်းယွင်ႁူၺ်ႈ ၵေႃႉပဵၼ်ၸွမ်ၸိုင်ႈမိူင်းႁူမ်ႈတုမ်မၢၼ်ႈၵေႃႉႁႅၵ်ႈ ၼွၼ်းၽႄးၶွပ်ႈတဵမ် 55 ပီ လုၵ်ႈလၢၼ်ၶိူဝ်းႁေႃယွင်ႁူၺ်ႈလႄႈ ၽူႈတႅၼ်းၸႄႈဝဵင်းယွင်ႁူၺ်ႈ လႆႈတိုဝ်ႉတၢင်းႁဵတ်းၵၢၼ်တၢင်းလီ မႅင်ႇယိုၼ်ႈၵုသူဝ်ႇပၼ် တီႈၼိူဝ်ႁေႃလူင်ယွင်ႁူၺ်ႈ ပွၵ်ႈဢွၼ်တၢင်းသုတ်းၼႆၶႃႈဢေႃႈ။ ဖခင်က လွန်ခဲ့တဲ့ 55 နှစ်တုန်းက အင်းစိန်ထောင်ထဲမှာ သေဆုံးသွားတယ်။ သေဆုံးသွားပြီးတော့မှ ခု 55 နှစ်ပြည့်ပြီး တစ်ခါမှ အလှူအတန်း ၸဝ်ႈပေႃႈႁဝ်းလႆႈသဵင်ႈမုၼ်ၼွၼ်းၽႄးၵႂႃႇလႆႈ 55 ပီ တီႈၶွၵ်ႈဢိၼ်းသဵင်ႇ။ ထိုင်မႃး 55 ပီယဝ်ႉသေတႃႉ ဢမ်ႇမီးတိုဝ်ႉတၢင်းလႆႈႁႅၼ်းလူႇႁႅၼ်းတၢၼ်းပၼ်ၸဝ်ႈပေႃႈႁဝ်းသေပွၵ်ႈ။ ယွၼ်ႉၼၼ် လႆႈႁွင်ႉၶိုၼ်းၶႂၼ်ငဝ်းၸဝ်ႈပေႃႈႁဝ်း ၽူႈဢၼ်ယၢမ်ႈၼင်ႈႁေႃလူင်ၼႆႉသေ လူႇတၢၼ်းပၼ်ၼႂ်းၶွပ်ႈၶူပ်ႇ 55 ပီၼႆႉ ႁႂ်ႈၵူၼ်းမိူင်းၵေႃႈလႆႈႁူႉပႃးပိုၼ်းလႄႈပိူင်ပဵၼ်ဢၼ်တႄႉမၼ်း။ ယွၼ်ႉမိူဝ်ႈ 1964 ဢူးၼေႇဝိၼ်းယိုတ်းဢဝ်သေၵေႃႈ တေႃႇထိုင်ဝၼ်းမိူဝ်ႈၼႆႉ ႁေႃၼႆႉၵေႃႈ ဢမ်ႇပႆႇလႆႈၶိုၼ်း။ တႃႇတေလႆႈၶိုၼ်းႁေႃၼႆႉၼႆ ႁဝ်းတၢင်ႇယွၼ်းမႃးၵေႃႈ မီးသီႇပွၵ်ႈယဝ်ႉ။ ပပ လျှောက်ထား အခု လေးကြိမ်မြောက် ဖြစ်ပြီ။ ပၢင်ႁႅၼ်းတၢၼ်းၼႆႉ ၸိူဝ်ႉၶိူဝ်းၸဝ်ႈၾႃႉယွင်ႁူၺ်ႈ ၽူႈတႅၼ်းလႄႈၵူၼ်းမိူင်းၼႂ်းဝဵင်းယွင်ႁူၺ်ႈ ႁူမ်ႈၵၼ်ၸတ်းႁဵတ်း မိူဝ်ႈဝၼ်းထီႉ 21 လိူၼ်ၼူဝ်ႇဝႅမ်ႇပႃႇ။ ၽွင်းလူင်မိူင်းတႆး ႁူဝ်ပဝ်ႈသၽႃးၸႄႈမိူင်းတႆး ၽူႈတႅၼ်းသၽႃး လုၵ်ႈလၢင်းပီႈၼွင်ႉၸိူဝ်ႉၶိူဝ်းၸဝ်ႈသူၺ်ႇတႅၵ်ႇလႄႈ ပေႃႈမႄႈၵူၼ်းမိူင်းမႃးၶဝ်ႈႁူမ်ႈ။ မိူဝ်ႈပူၼ်ႉမႃးပီယၢဝ်းၶၢဝ်းႁိုင်ၵေႃႈ ႁဝ်းၵေႃႈဢမ်ႇလႆႈႁဵတ်းမႃး ႁဝ်းၵေႃႈဢမ်ႇမီးတိုဝ်ႉတၢင်းမႃးလႆႈႁဵတ်းမႃးၸိူင်ႉၼႆၼေႃႈ။ ထိုင်မႃးပၢၼ်မိူဝ်ႈလဵဝ်ၼႆႉၼႆႉၵေႃႈ ႁဝ်းၵေႃႈလႆႈပွင်သၢင်ႈၸိူင်ႉၼႆမႃး ႁဵတ်းလႆႈႁဵတ်းၵၢၼ်ၸိူင်ႉၼႆ ၵမ်းထီႉဢၼ်တၢင်းပိူၼ်ႈၼႆႉၵေႃႈ လႆႈဢဝ်ၵုင်ႇမုၼ်ၸွမ်းၵေႃႈလႆႈ။ ၸိူင်ႉၼၼ်ၵေႃႈ ႁမ်ႉတင်းတၢင်တူဝ် မူႇၸုမ်းတႆးႁဝ်းၵေႃႈ လႆႈဝႃႈပဵၼ်ၵူၼ်းဢွၼ်ႁူဝ်ႁဝ်းၼိုင်ႈၵေႃႉမႃးလႄႈ ႁဝ်းၵေႃႈဢဝ်ၵုင်ႇမုၼ်ၸွမ်းႁေ လႆႈၶေႃးၶူမ်ၸွမ်းၼၼ်ႉၼႃႇၼေႃႈ။ ႁဝ်းၵုင်ႇမုၼ်ၸွမ်းၼႂ်းၸႂ်ႁဝ်းၼႆႉလႄႈ ၸုမ်းသိူဝ်းၸွမ်းၼၼ်ႉၼႃႇ လႆႈႁဵတ်းၸိူင်ႉၼႆၼႆႉ ပီႈၶဝ်လႆႈပဵၼ်ၸိူင်ႉဝႆႉၸိူင်ႉၼၼ်။ စော်ဘွားကြီးရဲ့ 55 နှစ်မြောက်ဆို ကျွန်တော်တို့က ဗုဒ္ဓဘာသာတရားတော်နဲ့အညီ ကျေးဇူးရှိသူကို ကျွန်တော်တို့ ကျေးဇူးသိတတ်တဲ့အနေနဲ့ ကျွန်တော်တို့က ၸွမ်းၼင်ႇၾိင်ႈထုင်းပုတ်ႉထၽႃႇသႃႇ ႁဝ်းႁူႉၵုင်ႇမုၼ်ၼႆသေ ဢၼ်ၸဝ်ႈၾႃႉလူင်ႁဝ်းၶႃႈ ယၢမ်ႈၶတ်းၸႂ်ႁဵတ်းသၢင်ႈမႃး မိူၼ်ၼင်ႇႁဵတ်းႁိုဝ်ၶတ်းၸႂ်မႃး တႃႇလဵပ်ႈႁူမ်ႈမၢႆပၢင်လူင် တႃႇလွတ်ႈလႅဝ်းၵွၼ်းၶေႃ တီႈထုင်ႉၼွင်ႁႆးယႃႈႁဝ်းၶႃႈၼႆႉၵေႃႈ ဢၼ်လႆႈၵေႃႇသၢင်ႈၾၢႆ တႃႇၵဵပ်းၼမ်ႉ ၶုတ်းႁွင်ႈ တႃႇၼမ်ႉလႆၶဝ်ႈငၢႆႈငၢႆႈၸိူဝ်းၼႆႉ ၵၢပ်ႈပၢၼ်ၶိုတ်းၵၢပ်ႈမိူဝ်ႈလဵဝ်ၵေႃႈ ႁဝ်းၶႃႈဢမ်ႇႁဵတ်းပဵၼ်လႆႈၶႃႈ။ လွင်ႈၵုင်ႇမုၼ်ၸိူဝ်းၼႆႉ လူဝ်ႇပၼ်ၵူၼ်းၼုမ်ႇၶဝ်ႁူႉၸွမ်းပႃး။ ႁဝ်းၶႃႈတေသိုပ်ႇထိင်းသိမ်းၾၢႆလႄႈၼမ်ႉႁွင်ႈ ဢၼ်ၸဝ်ႈၾႃႉႁဝ်းယၢမ်ႈႁဵတ်းမႃး တႃႇႁႂ်ႈယိုၼ်းယၢဝ်းၵႂႃႇမိူဝ်းၼႃႈ။ လွင်ႈၸိူဝ်းၼႆႉ လူဝ်ႇပိုၼ်ၽႄႈၼႂ်းၵူၼ်းၼုမ်ႇလမ်လမ်ၼႆၶႃႈဢေႃႈ။ ၽွင်းတႅၼ်းသၽႃးၶဝ် ယိူင်းဢၢၼ်းဝႆႉ တႃႇတေႁဵတ်းႁုၼ်ႇႁၢင်ႈၸဝ်ႈသူၺ်ႇတႅၵ်ႇပႃးလႄႈ တေဝႆႉတီႈၶုမ်ၵုတ်ႈမၼ်းၸဝ်ႈ ဝႃႈၼႆၶႃႈ။ ၸဝ်ႈၾႃႉလူင်ယွင်ႁူၺ်ႈ ၸဝ်ႈသူၺ်ႇတႅၵ်ႇၼႆႉ ၵိူတ်ႇမိူဝ်ႈပီ 1896၊ ပီ 1927 ၶိုၼ်ႈၼင်ႈႁေႃပဵၼ်ၸဝ်ႈၾႃႉလူင်မိူင်းယွင်ႁူၺ်ႈ။ 1948 ဝၼ်းထီႉ 4 လိူၼ်ၸၼ်ႇဝႃႇရီႇ ဢဝ်လွတ်ႈလႅဝ်းၵွၼ်းၶေႃတီႈဢင်းၵိတ်ႉယဝ်ႉ လႆႈၶိုၼ်ႈပဵၼ်ၸွမ်ၸိုင်ႈၵေႃႉႁႅၵ်ႈမိူင်းႁူမ်ႈတုမ် တေႃႇထိုင်ပီ 1952။ ထိုင်မႃး 1962 မိူဝ်ႈၸွမ်သိုၵ်းၼေႇဝိၼ်း ယိုတ်းဢႃႇၼႃႇၼၼ်ႉ တူဝ်ၸဝ်ႈသူၺ်ႇတႅၵ်ႇ ၺႃးၵုမ်းၶင်ၼႂ်းၶွၵ်ႈဢိၼ်းၸဵင်ႇ တေႃႇပေႃးၼွၼ်းၽႄးသုတ်းမုၼ် ၼႂ်းဝၼ်းထီႉ 21 လိူၼ်ၼူဝ်ႇဝႅမ်ႇပႃႇ 1962 ၽွင်းဢႃႇယုၸဝ်ႈလႆႈ 66 ပီ။ ႁေႃလူင်ယွင်ႁူၺ်ႈၵေႃႈ ၸွမ်သိုၵ်းဢူးၼေႇဝိၼ်း ယိုတ်းဢဝ်ပဵၼ်ၶွင်ၵၢင် ႁၢၼ်ႉတေႃႇဝၼ်းမိူဝ်ႈၼႆႉၼႆၶႃႈဢေႃႈ။ မၼ်းၵေႃႈယၢမ်ႈပဵၼ်မႃး ထမ်ႇမတႃႇ ဢွၼ်တၢင်းသုတ်းၼႆႉၵေႃႈ ႁဝ်းၵေႃႈ ႁဝ်းပဵၼ်တႆးၼိုင်ႈၵေႃႉၵေႃႈ ႁဝ်းၵေႃႈဢဝ်ၵုင်ႇမုၼ်ၸွမ်း ႁဝ်းၵေႃႈပဵၼ်ၶိူဝ်း ၸဝ်ႈၶိူဝ်းၶုၼ်ႁဝ်းၼႆႉၵေႃႈ ႁဝ်းဝႃႈ ႁဝ်းလႆႈႁဵတ်းၵၢၼ်မိူင်းမႃး ၵၢၼ်ႁၢင်ႈမႃးၵႄႈ ဢွၵ်းဢေႃႁဝ်း ပၢႆးဝူၼ်ႉႁဝ်း ပီႈၼွင်ႉတႆးႁဝ်းၼႆႉ မၼ်းတူၵ်းတႅမ်ႇသီႇပွၵ်ႈ ႁဝ်းမီးတီႈပုင်ႇၼိုင်ႈ မၼ်းပုင်ႇတႅၵ်ႈမႃးၼူတႃႇသေႇၼၼ်ႉၼႃႇၼေႃႈ။ မၼ်းၵေႃႈတေပဵၼ်ၶေႃႈႁၼ်ထိုင်ႁဝ်း ၶေႃႈဢွၼ် ၽူႈဢွၼ်ႁူဝ်ႁဝ်းၼိုင်ႈၵေႃႉတႃႇသေႇ တေမီးၼႂ်းမွၵ်ႇႁူဝ်ၸႂ်ႁဝ်း ႁၼ်တေႃႇပီယၢဝ်းၶၢဝ်းႁိုင်တႃႇသေႇၼႃႇ ထိုင်ၸိူင်ႉၼႆဝႆႉ။ ၽူႈတႅမ်ႈၵႂၢမ်း တွၵ်ႇတိူဝ်ႇ ၸၢႆးၶမ်းလဵၵ်း လႆႈႁပ်ႉသူး ၸဝ်ႈသိူဝ်ၶၢၼ်ႇၾႃႉၼမ်းမိူင်း ၼႂ်းဝၼ်းပီမႂ်ႇတႆး 2112 ၼီႈ ဢၼ်ၸတ်းႁဵတ်းတီႈဝဵင်းမူႇၸေႊၶႃႈဢေႃႈ။ ၸၢႆးႁိၼ်လဵၵ်း ၵူၼ်းၼုမ်ႇၼႂ်းၵေႃလိၵ်ႈလၢႆးဝဵင်းမူႇၸေႊ လၢတ်ႈၼႄတီႈၸုမ်းၶၢဝ်ႇၽူႈတွႆႇႁွၵ်ႈၶႃႈဝႃႈ ယူႇတီႈၵေႃလိၵ်ႈလၢႆးဝဵင်းမူႇၸေႊသေ တေၶတ်းလိူၵ်ႈၽူႈတူင်ႉၼိုင်ၼႂ်းသၢမ်လွင်ႈ မိူၼ်ၼင်ႇ ၽူႈတူင်ႉၼိုင်ၼႂ်းၵၢၼ်လိၵ်ႈလၢႆး၊ ၽူႈတူင်ႉၼိုင်ၼႂ်းၵၢၼ်တူင်ႇဝူင်းၵူၼ်းလႄႈ ၼႂ်းၵၢၼ်ပၢႆးမွၼ်းတႆး ၸိူဝ်းၼႆႉ။ ဢၼ်လႆႈမွပ်ႈယိုၼ်ႈပၼ်တႄႉ ၶမ်းၼိုင်ႈၵျၢပ်ႈလႄႈ ၽိုၼ်ဝႂ်ယွင်ႈယေႃး။ ၵေႃလိၵ်ႈလၢႆးလႄႈ ၾိင်ႈငႄႈတႆးဝဵင်းမူႇၸေႊ ယိုၼ်ႈသူးၸဝ်ႈသိူဝ်ၶၢၼ်ႇၾႃႉပၼ် ၽူႈၵတ်ႉၶႅၼ်ႇမေႃတႅမ်ႈၵႂၢမ်း တွၵ်ႇတိူဝ်ႇ ၸၢႆးၶမ်းလဵၵ်း မိူဝ်ႈဝၼ်းထီႉ 20 လိူၼ်ၼူဝ်ႇဝႅမ်ႇပႃႇၼႆႉ။ ယူႇတီႈၵေႃလိၵ်ႈလၢႆးလႄႈ ၾိင်ႈငႄႈတႆးဝဵင်းမူႇၸေႊ လႆႈမွပ်ႈယိုၼ်ႈသူးၸဝ်ႈသိူဝ်ၶၢၼ်ႇၾႃႉမႃး တင်ႈတႄႇပီတႆး 2095 ၼီႈ တင်းမူတ်းမီးႁူၵ်းၵေႃႉယဝ်ႉ ဝႃႈၼႆၶႃႈ။ ၵေႃႉထီႉႁႃႈတႄႉ ပဵၼ်ၶူးမေႃလူင် လုင်းၸၢႆးၾႃႉ ဝဵင်းၼမ်ႉတူႈ။ ၶိုင်ပွင်ပၢင်ပွႆးၵၼ်ႇတေႃး ၶူးမေႃလူင် ၼႂ်းဝၼ်းလိူၼ်ၸဵင်မႂ်ႇ 1 ၶမ်ႈ ဝၼ်းထီႉ 19 လိူၼ်ၼူဝ်ႇဝႅမ်ႇပႃႇၼၼ်ႉၵေႃႈ ၵေႃလိၵ်ႈလၢႆးလႄႈ ၾိင်ႈငႄႈတႆးဝဵင်းမူႇၸေႊ လႆႈၸတ်းႁဵတ်းပၢင်ယွင်ႈယေႃးလႄႈ ၵၼ်ႇတေႃး တွၵ်ႇတိူဝ်ႇ ၸၢႆးၶမ်းလဵၵ်း တီႈႁူင်းႁေႃမွၵ်ႇၵူႇသွႆႈ 2 ဝဵင်းမူႇၸေႊ။ ပၢင်ပွႆးပီမႂ်ႇတႆး 2112 ၼီႈ တီႈဝဵင်းမူႇၸေႊၼႆႉ ၸတ်းႁဵတ်းမိူဝ်ႈဝၼ်းထီႉ 17 တေႃႇထိုင်ဝၼ်းထီႉ 20 လိူၼ်ၼူဝ်ႇဝႅမ်ႇပႃႇ တူၵ်းမႅၼ်ႈပီတႆး 2111 ၼီႈ လိူၼ် 12 လွင်ႈ 14 ၶမ်ႈ တေႃႇထိုင် 2112 ၼီႈ လိူၼ်ၸဵင်မႂ်ႇ 2 ၶမ်ႈ တီႈဝတ်ႉလွႆတိုင်ၶမ်းၼႆၶႃႈဢေႃႈ။ တႃႇတေမႄးၵုမ်းႁေႃလူင်ၵိုၵ်းပိုၼ်း ႁေႃလူင်မိူင်းပွၼ် ဢႃႇယုမီး 100 ပီပၢႆၼႆႉ ငိုၼ်းတွင်းဢမ်ႇပႆႇတဵမ်ထူၼ်ႈလႄႈ တေႃႇထိုင်ယၢမ်းလဵဝ် ပႆႇလႆႈတႄႇမႄးၵုမ်းလုမ်းလႃးၶိုၼ်းၼႆၶႃႈဢေႃႈ။ ၸၢႆးဝိၼ်းထူၺ်း ၸုမ်းႁူဝ်ၼႃႈၵူၼ်းၼုမ်ႇမိူင်းပွၼ် လၢတ်ႈဝႃႈ ၸဝ်ႈၶူးၶဝ်တႄႉ ၵႆႉၵႆႉမႃးတူၺ်းယူႇ ၵူၺ်းၵႃႈ ငိုၼ်းဢၼ်ပိူၼ်ႈလူႇမႃးဝႆႉၼၼ်ႉ ပႆႇၵုမ်ႇထူၼ်ႈလႄႈ တေႃႇထိုင်ယၢမ်းလဵဝ်တႄႉ ပႆႇလႆႈမႄးသင်။ တႃႇတေမႄးၵုမ်းလုမ်းလႃးၶိုၼ်း ႁေႃလူင်မိူင်းပွၼ်ၼႆသေ မိူဝ်ႈပီ 2015 ၼၼ်ႉ ၸဝ်ႈသြႃႇထၢတ်ႈတေႃႇလွႆလႅမ်၊ ၸဝ်ႈပိၺ်ႇၺႃႇၼၼ်ႇတႃႉ၊ ၸဝ်ႈတူၼ်ၶူး တွၵ်ႇတိူဝ်ႇ ၶမ်းမၢႆ ထႃႇမသႃႇမိ လႄႈ ၸဝ်ႈၶူးသုၶမ်းၶဝ် ဢွၼ်ႁူဝ်ႁဵတ်းသၢင်ႈမႃး။ ပေႃးၵုမ်းလုမ်းလႃးၶိုၼ်းယဝ်ႉ တေဢၢၼ်းႁႂ်ႈပဵၼ်ႁွင်ႈၼႄပိုၼ်း ဝႃႈၼႆၶႃႈဢေႃႈ။ ၸဝ်ႈၾႃႉဢၼ်ယၢမ်ႈၼင်ႈႁေႃမိူင်းပွၼ် မီးသၢမ်ၸဝ်ႈ၊ ၸဝ်ႈၶုၼ်ထီး၊ ၸဝ်ႈၸၢမ်ႇထုၼ်း လႄႈ ၸဝ်ႈသိူဝ်ႁူမ်ႇ။ ႁေႃလူင်မိူင်းပွၼ်ၼႆႉ ဢဝ်မႆႉသၵ်းႁဵတ်းဝႆႉတင်းသဵင်ႈ၊ ၵူၺ်းၵႃႈ ဢႃႇယုႁိုင်ၼၢၼ်းၼႃႇယဝ်ႉလႄႈ မိူဝ်ႈလဵဝ်တႄႉ သဝ်းဝဝ်းၽင်ႉယွၵ်း ၸမ်ၵူၼ်ႇပင်း။ မိူဝ်ႈၵွၼ်ႇ လိၼ်တၢင်းၵႂၢင်ႈႁေႃၼႆႉ မီး 280 ပေႇပၼ်မူၼ်း၊ ၵူၺ်းၵႃႈ ယၢမ်းလဵဝ်တႄႉ ၵိုတ်းတီႈလိၼ်ဢၼ်မီးႁေႃၵူၺ်းယဝ်ႉ ဝႃႈၼႆၶႃႈဢေႃႈ။ ပေႃးထိုင်မႃးလိူၼ် 12 လပ်းၼႆႉ ပီႈၼွင်ႉတႆးႁဝ်းၶႃႈ ဢွၼ်ၸတ်းႁဵတ်းပၢင်ပွႆးႁပ်ႉတွၼ်ႈပီမႂ်ႇတႆး ၵူႈတီႈၵူႈလႅၼ်။ ၼႂ်းပၢင်ပွႆးပီမႂ်ႇတႆးၼႆႉ ၵမ်ႈပႃႈၼမ် တေမီးတင်းၵႃႈၾိင်ႈငႄႈၾိင်ႈထုင်း ႁွင်ႉၽဵင်းၵႂၢမ်း လဵၼ်ႈၸဵင်ၸိူဝ်းၼႆႉ။ လိူဝ်သေၸိူဝ်းၼႆႉယဝ်ႉ ပၢင်ပွႆးပီမႂ်ႇတႆးၼႆႉ ထုၵ်ႇလီၸတ်းမီးထႅင်ႈသင်လၢႆလၢႆ။ ပီႈၼွင်ႉတႆးႁဝ်းသမ်ႉ ႁၼ်ထိုင်ၸိူင်ႉႁိုဝ်ၼႆၼၼ်ႉ ႁဝ်းၶႃႈလႆႈတွင်ႈထၢမ်ဝႆႉၶႃႈဢေႃႈ။ မိူဝ်ႈလဵဝ်တႄႉ ၵူၼ်းၼုမ်ႇၼႆႉ ပေႃးၸမ်ပီမႂ်ႇမႃး တေလႆႈတူၵ်းသူး၊ တူၵ်းသူးလႆႈငိုၼ်းမႃး သမ်ႉလူဝ်ႇႁၢင်ႈႁႅၼ်းပိူဝ်ႈတႃႇ ၶွၼ်ႇသိူတ်ႉ ဢၼ်ပဵၼ်ပၢင်ၼေႃႇမူၼ်ႈတူၼ်ႈၸႂ် ၽၢႆႇၽဵင်းၵႂၢမ်း ၽၢႆႇယဵၼ်ငႄႈ ၽၢႆႇထုင်းၾိင်ႈႁဝ်း။ ၵမ်းၼႆႉ ၽၢႆႇလိၵ်ႈလၢႆးၼႆႉ ဢဝ်လိုမ်းၵႂႃႇပႅတ်ႈႁေ ၵေႃႈလိၵ်ႈလၢႆးၾိင်ႈငႄႈၼႆႉ ၼမ်ၼႃႇသုတ်းၵေႃႈ ႁဵတ်းလႆႈမွၵ်ႈပၵ်းယဵမ်ႈဝၼ်းၼၼ်ႉႁေ ပိုၼ်ၽႄၵၼ် သူင်ႇၸူးၵၼ် ၼႆႉၵေႃႈလီယူႇ။ ၵူၺ်းၵႃႈ ယူႇတီႈၵေႃလိၵ်ႈလၢႆးၾိင်ႈငႄႈ ႁဵတ်းဢွၵ်ႇမႃး ပပ်ႉလိၵ်ႈၽိုၼ်လၢႆး ဢၼ်ဝႃႈၼၼ်ႉ ၼႂ်း 4-60 ၸႄႈဝဵင်းၼႆႉ 5-6 ပပ်ႉၵူၺ်းၵေႃႈ ယင်းဢမ်ႇမီးၶႃႈၼႃႈ 1 ပီလႂ် 1 ပီလႂ်။ ၶႃႈ။ ပေႃးၸိူင်ႉၼၼ်မႃးၼႆ ဢၼ်ႁဝ်းၶႃႈဝႃႈ ပိူၼ်ႈတဵၵ်းတဵင်လိၵ်ႈလၢႆးႁဝ်း ႁဝ်းဢမ်ႇမီးသုၼ်ႇႁဵတ်းဢွၵ်ႇ ပပ်ႉလိၵ်ႈၽိုၼ်လၢႆး ဢၼ်ဝႃႈၼၼ်ႉ ၸွင်ႇၸႂ်ႈတႄႉၶႃႈႁႃႉ။ မိူဝ်ႈလဵဝ် ၽႂ်ဢမ်ႇတဵၵ်းတဵင်ၽႂ်ယဝ်ႉ မီးသုၼ်ႇႁဵတ်းဢွၵ်ႇလႆႈယဝ်ႉ ၸွင်ႇတႆးႁဝ်းသမ်ႉ ႁဵတ်းမွၵ်ႈၵႃႈႁိုဝ် ပပ်ႉလိၵ်ႈၽိုၼ်လၢႆးၼႆႉ ၸွင်ႇႁဝ်းသမ်ႉ သူင်လူလိၵ်ႈၵႃႈႁိုဝ် ပိူဝ်ႈတႃႇလုၵ်ႈလၢင်းတၢင်တဝ်ႈႁဝ်းတေ သူင်လူလိၵ်ႈလၢႆးၼၼ်ႉသမ်ႉ ယူႇတီႈပေႃႈမႄႈလႄႈ ၶူးသွၼ်ၸိူဝ်းၼႆႉသမ်ႉ ပူၵ်းပွင်ပၼ် ပိုတ်ႇပၼ်သဵၼ်ႈတၢင်းမွၵ်ႈၵႃႈႁိုဝ်။ ယူႇတီႈၽူႈယႂ်ႇၵူၼ်းလူင် ၸိူဝ်းမီးပုၼ်ႈၽွၼ်းၽၢႆႇၵၢၼ်မိူင်း ၸိူဝ်းမီးပုၼ်ႈၽွၼ်းၽၢႆႇၼႂ်းလုမ်းၼႂ်းၸႂ်သမ်ႉ ပူၵ်းပွင်ပိုတ်ႇတၢင်းပၼ်ၵႃႈႁိုဝ်။ ၸိူဝ်းၼႆႉ ႁဝ်းတင်ႈၸႂ်လိုမ်းႁႃႉ ပိူၼ်ႈႁဵတ်းႁႂ်ႈလိုမ်းႁႃႉ ဢၼ်ဝႃႈၼၼ်ႉ ႁဝ်းၶႃႈထုၵ်ႇလီလႆႈထတ်းသၢင်ၶိုၼ်းႁေ တေဢဝ်လၢႆးၵေႃႇၸဵင်ၵိၼ်ၸဵင် ႁဝ်းၵေႃႈထုၵ်ႇလီပိၼ်ႇပႅင်ႇလႅၵ်ႈလၢႆႈယူႇၼႆ ယူႇတီႈႁဝ်းၶႃႈၵေႃႉလဵဝ်တႄႉ ထတ်းႁၼ်ထိုင်ၼင်ႇၼႆၶႃႈ။ ႁဵတ်းပီမႂ်ႇတႆးၼႆႉၼေႃႈ ၵူၺ်းၼႃႇ ပေႃးႁဝ်းမႃးထတ်းတူၺ်းတႄႉတႄႉၼႆႉ ဢၼ်ႁဝ်းလႆႈႁၼ်ၼမ်ၼမ်ၼႆႉ လွင်ႈပျေႃႇလွင်ႈဝူၼ်ႈၼႆႉ ဢဝ်ပဵၼ်ပိူင်ယႂ်ႇၵႂႃႇပႅတ်ႈ။ ၼႃႇ မၼ်းတေလူဝ်ႇလႆႈပဵၼ်ဝႃႈ ပီမႂ်ႇတႆးႁဝ်း ယုၵ်ႉယွင်ႈပီမႂ်ႇတႆး ဢၼ်ဝႃႈႁဝ်းလူဝ်ႇပဵၼ်လွင်ႈယုၵ်ႉယွင်ႈ ထိင်းသိမ်းပႃးၾိင်ႈငႄႈႁဝ်း။ ၼႂ်းၾိင်ႈငႄႈႁဝ်းၼၼ်ႉ မၼ်းတေပႃးလွင်ႈပိုၼ်းႁဝ်းႁႃႉ လိၵ်ႈလၢႆးႁဝ်းႁႃႉၼေႃႈ ၾိင်ႈငႄႈႁဝ်း လွင်ႈၵိူဝ်းယမ်ႁဝ်း ၸိူဝ်းၼႆႉ မၼ်းလူဝ်ႇလႆႈပႂ်ႉပႃးၸိူဝ်းၼၼ်ႉ။ ပေႃးဝႃႈႁဝ်းဢမ်ႇပႂ်ႉပႃးၸိူဝ်းၼႆႉၼႆ ပေႃးႁဝ်းဢမ်ႇသိုပ်ႇပႂ်ႉပႃး ပေႃးႁဝ်းဢမ်ႇယုၵ်ႉယွင်ႈ ပေႃးႁဝ်းဢမ်ႇၽႄႈတိုၼ်းၼႆ လွႆးလွႆးမႃး ၵူဝ်လႆႈမၼ်းႁၢႆၵႂႃႇ ၵူဝ်လႆႈမၼ်းမွတ်ႇၵႂႃႇသေ ပေႃးၵူၼ်းတၢင်ႇၶိူဝ်းမႃးၵဵပ်းၵႂႃႇႁဵတ်းၶွင်ပိူၼ်ႈ သမ်ႉတေဝႃႈ ၶဝ်ဢဝ်ၶွင်ႁဝ်းၵႂႃႇႁဵတ်းၶွင်ၶဝ်ၼႆ တေလႆႈၶႅၼ်ႇၵၼ်ၶိုၼ်းၼေႃႈ။ ယူႇတီႈပီႈၶဝ်ၵူၼ်းမိူင်းၵေႃႉၼိုင်ႈ ႁႂ်ႈႁၼ်ထိုင်ၼႆႉ။ ပေႃးႁဝ်းမႃးတူၺ်းပွႆးၼိုင်ႈပၢင်ၼိုင်ႈပၢင်ၼႆ တေဝႃႈလွင်ႈမူတ်းသႂ် လွင်ႈၵဵပ်းယူႇယၵ်ႉႁႃႉသင်ႁႃႉၸိူဝ်းၼႆႉ လွင်ႈပႅတ်ႉယူႇယၵ်ႉ ႁဝ်းဢမ်ႇမီးပၵ်းမီးပိူင်ၼေႃႈ။ လွင်ႈႁဵတ်းပွႆးႁဵတ်းလၢမ်း လွင်ႈထွမ်ႇၶေႃႈၵႂၢမ်း ဢဝ်ၵႂၢမ်းၵၼ် ဢဝ်ၸႂ်ၵၼ် ၽွမ်ႉၵၼ်ၶဝ်ႈပွႆး မၼ်းမီးၶၢဝ်းယိုၼ်းယၢဝ်း ၽွမ်ႉၵၼ်ၼိုင်ႈၵမ်း ဝႃႈၵၼ်ၼိုင်ႈၵမ်း ၸိူင်ႉၼၼ်ၵူၺ်း။ ႁႄႉၵေႃႈ လွင်ႈတၢၼ်ႈၶႆႈ ပၢႆးႁူႉပၢႆးႁၼ် လွင်ႈပၼ်ၸဵမ် ၵဵဝ်ႇလူၺ်ႈပၢႆးပိင်ႇၺႃႇႁႃႉ ပၢႆးလိၵ်ႈလၢႆးႁႃႉ ပၢႆးယူႇလီႁႃႉ ၸိူဝ်းၼႆႉ ၶႂ်ႈႁႂ်ႈပဵၼ်ပၢင် ပၼ်တၢင်းႁူႉတၢင်းႁၼ်ၵၼ်ၼမ်ၼမ်ႁႅင်းၼႆ ႁဝ်းမႃးၺႃးၵၼ်မိူဝ်ႈၼၼ်ႉၵူၺ်းလူး ၵမ်ႈၼမ်ၼမ်ၼေႃႈ။ ပွႆးလူႇပွႆးတၢၼ်းမီးၼမ်သေတႃႉၵေႃႈ ႁႂ်ႈႁဝ်းမႃးၺႃးၵၼ်ၼမ်ၼမ် ၸိူင်ႉၼၼ်ၼၼ်ႉ မၼ်းတေဢမ်ႇပေႃးမီးၶၢဝ်းယၢမ်း။ မိူဝ်ႈမီးၶၢဝ်းယၢမ်းၼၼ်ႉ ၶႂ်ႈႁႂ်ႈပဵၼ်ၶၢဝ်းယၢမ်း ပၼ်တၢင်းႁူႉတၢင်းႁၼ်ၵၼ်လႆႈၼမ်ၼမ် ၶႂ်ႈႁႂ်ႈမီးပၢင်တၢၼ်ႈ ၶႂ်ႈပၢင်ဢုပ်ႇဢူဝ်းၵၼ်ၸိူင်ႉၼၼ်ၼမ်ၼမ်ၼႆ ပီႈၶဝ်ၶႂ်ႈပဵၼ်ၸိူင်ႉၼၼ်ၶႃႈ။ ၵေႃႈလႄႈ ပေႃးႁဝ်းတူၺ်းတီႈ လွင်ႈႁၢင်ႈႁႅၼ်းတီႈပွႆးတႄႉၵေႃႈ ႁမ်ႉပိူဝ်ႈပဵၼ်ၵၢပ်ႈပၢၼ်မႂ်ႇမူတ်းၼၼ်ႉၼႃႇ တေဢဝ်ၶူၼ်းၼုင်ႈတၢင်းဝႆႉဝႃႈ တၢင်းၵၢမ်ႇဝႃႈၼႆၵေႃႈ ၸွမ်းၵၢပ်ႈပၢၼ်မႂ်ႇမႃးတိၵ်းၼႆၵေႃႈ လီၼႂ်းၸႂ်ဝႃႈ ပီႈၼွင်ႉႁဝ်းတႄႉတႄႉၼၼ်ႉ ယူႇတၢင်းႁၢႆယူႇၼႃႇ မၢင်တီႈၵေႃႈယင်းႁၼ်ဝႃႈ ၵၢၼ်လုၵ်ႈၵၢၼ်တူဝ်ဝႃႈ ႁၼ်တၢင်းၵၢၼ်ၼႆႉ ႁွင်ႉၵႂၢမ်းဝႆႉၼႃႇၼႃႇ။ ထုၵ်ႇတီႈႁဵတ်းတိုဝ်ႉၼႆၼႆၵေႃႈ ႁႂ်ႈပဵၼ်တီႈ ၵႄႈတီႈၵၢၼ်သွၼ်ႁဵၼ်းၵၼ်ၼေႃႈ မၼ်းတင်းႁူင်းႁဵၼ်းၵိုၵ်းၵႃႈထႃႈ တီႈပၢင်သွၼ်တီႈၶႃႈၼႆႉၵေႃႈ ၶႄႈလူဝ်ႇပဵၼ် ၽဝပၢႆးလဵပ်ႈႁဵၼ်း ပၢႆးမေႃၼိုင်ႈ ဢၼ်ၼႆႉၵေႃႈ ၶႂ်ႈၶိုၼ်းသွၼ်မၼ်းၼႆႉ မိူၼ်လၢႆးသဵၼ်ႈၼၼ်ႉၼႆႉ လၢႆးၵႃႈတႄႉတႄႉ လၢႆးႁႆႇၵွင်မူင်း ႁႂ်ႈမၼ်း ၼင်ႈၶိုတ်းလင်ယူႇၼၼ်ႉၵၼ်ၼေႃႈ။ ၶဝ်လူဝ်ႇၶိုၼ်း တမ်းလွၵ်းလၢႆးမၼ်းလီလီ ႁႂ်ႈၵေႃႈသွၼ်မၼ်းတႅတ်ႈတႅတ်ႈ ႁႂ်ႈၵေႃႈႁဵတ်းမၢႆတမ်းမၼ်းတႅတ်ႈတႅတ်ႈ သင်ဝႃႈႁဝ်းတွင်ႈလႆႈထိင်းသိမ်းမၼ်းၼႆ ႁၼ်မၼ်း ပေႃးဝႃႈႁဝ်းဢမ်ႇႁဵတ်းၸွမ်းၸိူင်ႉၼၼ်တႅတ်ႈတႅတ်ႈ ႁႂ်ႈၵေႃႈ ယူႇၶႄႈ ၵႃႈတေထိင်းသိမ်းၼႂ်းၽိင်ႈၵဝ်ႇႁဝ်းတႄႉၵေႃႈ တေယၢပ်ႇယူႇၼႃႇ။ ၶၢဝ်ႇမႂ်ႇငဝ်းႁၢင်ႈသဵင် တွၼ်ႈတႃႇဝူင်ႈၼႆႉတႄႉ သုတ်းယဝ်ႉတီႈၼႆႈၶႃႈဢေႃႈ။ ႁူမ်ၸူမ်းႁပ်ႉတွၼ်ႈပီႈၼွင်ႉႁဝ်းၶဝ် ပၼ်ႁႅင်းႁဝ်းၶႃႈထႅင်ႈဝူင်ႈၼႆႉယူႇ။ ၶႃႈယိင်းဢူႈမူၺ်လႄႈ ၸုမ်းၶၢဝ်ႇၽူႈတွႆႇႁွၵ်ႈ သူင်ႇပွၼ်းပၼ်ပီႈၼွင်ႉႁဝ်းၶဝ် ႁႂ်ႈယူႇလီၵတ်းယဵၼ်သေၵမ်း မႂ်ႇသုင်ၶႃႈ။